တီႈၼိူဝ်ၵႃးလမ်းၼၼ်ႉ ၵူၼ်းၵေႃႉဢၼ်သိူဝ်းၸႂ်လိူဝ်ပိူၼ်ႈမူတ်း တေပဵၼ်ၽႂ်ၼႆ ၸၢႆးယုမ်ႉဢမ်ႇႁူႉ။ ၵူၼ်းၵေႃႉဢၼ်မွင်ၸႂ်လိူဝ်ပိူၼ်ႈမူတ်းတႄႉ ပဵၼ်ၸၢႆးယုမ်ႉယဝ်ႉၼႆ မၼ်းႁတ်းလၢတ်ႈယူႇ။ ဝူၼ်ႉငဝ်ၸွမ်းၼွင်ႉလိူၼ်။ မၢင်ၵမ်း ဝူၼ်ႉငဝ်ၸွမ်းပီႈယိင်းၸိူင်ႉၼႆသေ သဵင်ထူၺ်ႈၸႂ်လူင်မၼ်း မေႃးပၼ်ႇဝႆႉယူႇၵေႃႉလဵဝ်ယဝ်ႉ။ မိူဝ်ႈမၼ်းထူၵ်းတူၺ်းၼႂ်းထူင်ဢၼ်ပီႈယိင်းတွၼ်ႈၼၼ်ႉတႄႉ ၼႂ်းမၼ်းမီးတၢင်းၵိၼ်ၵမ်ႈၽွင်ႈ မီးငိုၼ်းၵမ်ႈၽွင်ႈ ယဝ်ႉၵေႃႈမီးပပ်ႉလိၵ်ႈဢၼ်တႅမ်ႈယဝ်ႉၼၼ်ႉသွင်ပပ်ႉ။ ၼႂ်းပပ်ႉၼၼ်ႉ တႅမ်ႈဝႆႉၸိူင်ႉႁိုဝ်လၢႆလၢႆၼႆ ၸၢႆးယုမ်ႉၽုၺ်ႇသေဢၢၼ်ႇလူတူၺ်းယူႇ။ မိူဝ်ႈလူလိၵ်ႈပီႈယိင်းတႅမ်ႈၵမ်ႈၽွင်ႈယဝ်ႉၼၼ်ႉ ၸၢႆးယုမ်ႉဢမ်ႇသိုပ်ႇလူ လႆႈမူတ်းသုတ်းမူတ်းယဝ်ႉ။ ၸၢႆးယုမ်ႉယိူၼ်ႉဢမ်ႇလႆႈလွင်ႈမွင်ၸႂ် ယိူၼ်ႉဢမ်ႇလႆႈလွင်ႈၶႂ်ႈႁႆႈ။ ၸၢႆးယုမ်ႉဝူၼ်ႉထိုင်သဝ်မိူင်းမွၼ်း ၵမ်းယႂ်ႇၵမ်းလူင်သေ ၼမ်ႉတႃၵေႃႉၸၢႆးတူၵ်းၵမ်းမဵတ်ႉမဵတ်ႉယဝ်ႉ။ ဢမ်ႇႁႆႈဢမ်ႇယူႇလႆႈ ႁူဝ်ၸႂ်ၵႅၼ်ႇမိူၼ်တႅင်ႈလဵၵ်းၵေႃႈ ဢမ်ႇသႅင်ႇသင်ၵၼ်တင်းၼမ်ႉတႃဢၼ်ၶႂ်ႈတူၵ်းၼၼ်ႉ။ ၼမ်ႉတႃတူၵ်းၵေႃႈ ပိူၼ်ႈႁွင်ႉဝႃႈႁႆႈယဝ်ႉ။ ႁႆႈဢမ်ႇဢွၵ်ႇသဵင်ၵေႃႈ ပိူၼ်ႈႁွင်ႉဝႃႈႁႆႈယဝ်ႉ။ ၽႂ်လႂ်ဢမ်ႇႁၼ်သေ လၵ်ႉႁႆႈၵေႃႈ ပိူၼ်ႈႁွင်ႉဝႃႈႁႆႈယဝ်ႉ။ ၸႂ်ႈတႄႉယဝ်ႉ ၸၢႆးယုမ်ႉႁႆႈတႄႉယဝ်ႉ။ ဢမ်ႇႁႆႈၸၢႆးယုမ်ႉဢမ်ႇယူႇလႆႈ ၸူဝ်ႈလုၵ်ႉဢဝ်မိူင်းမွၼ်းသေ မိူဝ်းမိူင်းတႆး။ ၼႂ်းၶၢဝ်းတၢင်းၼႆႉ ၸၢႆးယုမ်ႉလႆႈဢဝ်ၼမ်ႉတႃယိုင်ႈႁူၺ်ႇလူင်မႃး ၼိူဝ်ၵႃးပေႃးတင်းၼမ်ယဝ်ႉ။ ဝူၼ်ႉတူၺ်းၸိူဝ်းဢၼ်လႆႈထူပ်းၸွမ်းၼွင်ႉလိူၼ်ၸိူဝ်းၼၼ်ႉတင်းၼမ်သေ ဝူၼ်ႉၸွမ်းလွင်ႈႁူဝ်ၸႂ်ပီႈယိင်းၸိူဝ်းၼၼ်ႉၽွင်ႈ။ ဝူၼ်ႉၵႂႃႇဝူၼ်ႉမႃးၼႆ ဢိုၵ်ႉၼိုၵ်ႉထိုင်ၸႂ်မိူၼ်ႁိုဝ်ဝႆႉဢမ်ႇႁူႉ ထိုင်တီႈပေႃးလႆႈႁႆႈၼၼ်ႉၼႃ။ ပီႈယိင်းၵေႃႈ ဢဝ်လွင်ႈၶမ်ၸႂ်ၸိူင်ႉႁိုဝ်သေ တႅမ်ႈသႂ်ႇၼႂ်းပပ်ႉၼၼ်ႉဝႆႉလၢႆလၢႆၵေႃႈ ဢမ်ႇႁူႉယဝ်ႉ။ သွင်ပပ်ႉပေႃးၶႂ်ႈတဵမ်လူင်ဝႆႉ။ တီႈဢေႇသုတ်းမၼ်း ၼိုင်ႈဝၼ်းတႅမ်ႈသႂ်ႇသွင်ပွၵ်ႈ ၼိုင်ႈပွၵ်ႈသၢမ်သီႇထႅဝ်ၸိူင်ႉၼၼ်ၵူၺ်း။ တႅမ်ႈၶၢဝ်းယၢမ်းလႂ် ဝၼ်းထီႉၵႃႈႁိုဝ်ၼႆၵေႃႈ သႂ်ႇပႃးၸွမ်းၵွၼ်ႇ။ လွင်ႈၶမ်ၸႂ်ပီႈယိင်းၵမ်ႈၽွင်ႈတႄႉ မိူၼ်ၼင်ႇတီႈတႂ်ႈၸိူဝ်းၼႆႉၼႄႇ။ လွင်ႈၶမ်ၸႂ်ပီႈယိင်း ဢၼ်ဝူၼ်ႉၼိူဝ်ၼွင်ႉၸၢႆး။ ဝၼ်းၼိုင်ႈ ႁဝ်းလႆႈထူပ်းၵူၼ်းၵေႃႉၼိုင်ႈ။ ၵူၼ်းၵေႃႉၼၼ်ႉ မၼ်းပဵၼ်မၢဝ်ႇတႆး။ ႁဝ်းႁၼ်ၶဝ်ယဝ်ႉၵေႃႈ ႁူဝ်ၸႂ်ႁဝ်းပိူင်ႈၵႂႃႇၵမ်းလဵဝ်။ ႁဝ်းယိူၼ်ႉဢမ်ႇလႆႈလႄႈ လႆႈလၵ်ႉတူၺ်းၶဝ် ၽွင်းၶဝ်ဢမ်ႇႁူႉတူဝ်။ တႄႇၼၼ်ႉမႃး ႁဝ်းမီးယိူင်းဢၢၼ်းၶႂ်ႈႁူႉၸၵ်းၶဝ်။ တႄႇၼၼ်ႉမႃး ႁဝ်းမီးယိူင်းဢၢၼ်းၶႂ်ႈႁူႉၸၵ်းၶဝ်။ ယဝ်ႉၵေႃႈ တီႈဢေႇသုတ်းမၼ်း တေဢၢၼ်းလႆႈမိုတ်ႈၶဝ် ႁႂ်ႈလႆႈၼၼ်ႉယဝ်ႉ။ ဝၼ်းၼႆႉတႄႉ ႁဝ်းႁႃလွၵ်းလၢႆးလႆႈလီသေ လႆႈမိုတ်ႈၶဝ်ၵေႃႉၼၼ်ႉၵႂႃႇယဝ်ႉ။ ၸိုဝ်ႈၶဝ်ႁွင်ႉၸၢႆးယုမ်ႉၼႆဝႃႈ။ ၸိုဝ်ႈၶဝ်ႁွင်ႉယၢပ်ႇၼႃႇလူင်။ ႁဝ်းတေလၵ်ႉႁွင်ႉဝႃႈ ၸၢႆးၸိူင်းတႆးၵေႃႉၼိုင်ႈၼႆယဝ်ႉဝႃႈ။ ထၢင်ႇတႄႉၶဝ်တေဢမ်ႇၽိတ်းၸႂ်ယူဝ်ႉ ဢမ်ႇၸႂ်ႈႁႃႉ။ ၶမ်ႈၶိုၼ်းၼႆႉ ပဵၼ်သင်ၵေႃႈဢမ်ႇႁူႉ၊ ႁဝ်းလၵ်ႉၸႂ်ထိုင်ၶဝ်တႄႉယဝ်ႉ။ ၸႂ်ထိုင်ၵေႃႈ လႆႈတင်းၸႂ်ထိုင်ၵူၺ်း။ ႁဝ်းဢမ်ႇၸၢင်ႈႁဵတ်းႁိုဝ်ၸွႆႈထႅမ်တူဝ်ၵဝ်ႇလႆႈ။ ႁဝ်းပဵၼ်ၽူႈယိင်းလူး ၸွင်ႇတေၸၢင်ႈပၼ်ႁႃၶဝ်ဢွၼ်တၢင်းၵေႃႈဢမ်ႇၸႂ်ႈ။ ႁဝ်းတေႁႃလွၵ်းလၢႆးဝႆႉမိူၼ်ၼင်ႇၼွင်ႉသေ လၵ်ႉႁၵ်ႉၶဝ်ၵႂႃႇၸိူင်ႉၼၼ်ၵွၼ်ႇယဝ်ႉ။ ၽူႈၸၢႆးၵေႃႉၼႆႉ ၶဝ်ပဵၼ်ၽႂ်လႂ်တႄႉၼေႃႈ။ ႁဝ်းဢမ်ႇႁူႉတီႈၶဝ်ယူႇလီလီ။ ႁဝ်းဢမ်ႇႁူႉၸၵ်းၶဝ်လုၵ်ႉတီႈလႂ်မႃးတႄႉတႄႉ။ ပဵၼ်သင် ပဵၼ်သင်လႃႇ ႁူဝ်ၸႂ်ႁဝ်းၼႆႉ သမ်ႉႁၵ်ႉမႅၼ်ႈၶဝ်ယဝ်ႉ။ ႁဝ်းဢမ်ႇႁတ်းလၢတ်ႈၼႄၶဝ်ႁူႉလႆႈ။ ၶဝ်ၵေႃႉလဵၵ်ႉလိူဝ်သေႁဝ်း။ ႁဝ်းၵူဝ်ၶဝ်ဢမ်ႇႁူႉတီႈပွင်ႇတၢင်းႁၵ်ႉသေ ၵူဝ်ၶဝ်ၸၢၼ်ႈၸၢင်းႁဝ်းၼၼ်ႉယဝ်ႉ။ တေလႆႈလၵ်ႉတူၺ်းၶႅပ်းႁၢင်ႈၸိူင်ႉၼႆသေ ယဝ်ႉၵႂႃႇၵူၺ်းယဝ်ႉႁႃႉၼႆ။ လၵ်ႉဝႃႈလၵ်ႉတႄႉယဝ်ႉ။ ၸဝ်ႈပိူၼ်ႈယင်းဢမ်ႇႁူႉတူဝ်သေလွင်ႈတႄႉယဝ်ႉလူး။ ၸႂ်ႈယဝ်ႉ ႁဝ်းလၵ်ႉၸႂ်ထိုင်ၶဝ်တႄႉယဝ်ႉဢိူဝ်ႈ။ ႁဝ်းပဵၼ်ၽူႈလၵ်ႉယဝ်ႉ။ ဢမ်ႇပဵၼ်သင် ႁဝ်းပဵင်းပေႃးၸႂ်ယူႇၼႆယဝ်ႉဢိူဝ်ႈ။ ၸၢႆးသိူင်းဢိူၺ်း ပႂ်ႉဝႆႉၼႂ်းႁွင်ႈၼွၼ်းၼႆႉၼႃႈ။ တေဢမ်ႇလႆႈၵႂႃႇတၢင်းလႂ် ပီႈယိင်းတေၵႂႃႇႁဵတ်းၵၢၼ်ယဝ်ႉ။ ပေႃးမႃး တေသိုဝ်ႉမႃးတၢင်းၵိၼ်ယူႇဢိူဝ်ႈၼႃႈ။ ပႂ်ႉဝႆႉတႂ်ႈမွၼ်ႁူဝ်ၼႆႉလႄႈ။ လၢတ်ႈသင်ၵေႃႈ ဢမ်ႇတွပ်ႇသင်ယဝ်ႉၼႃႇ။ ၵႂႃႇၵၢၼ်ပွၵ်ႈမႃးၼႆႉ ႁိူဝ်ႉဢိတ်းၼိုင်ႈ၊ ပေႃးလႆႈႁၼ်ၸၢႆးၸိူင်းယဝ်ႉတႄႉ ႁိူဝ်ႉႁၢႆယဝ်ႉ။ ပဵၼ်သင် ယဵၼ်သီႇသီႇလူင်ဝႆႉယူႇ။ ပေႃးဢမ်ႇႁပ်ႉတွၼ်ႈၵၼ်သေဢိတ်းလူး။ မီးယူႇႁိမ်းလႂ်လႃႇ ယွၼ်းတူၺ်းၼႃႈဢိတ်းၼိုင်ႈလူး။ ၵူၼ်းယွင်ႇဢွၼ်ႇဢိူၺ်း ပီႈယိင်းလီႁၵ်ႉယဝ်ႉၼႃႇ။ ၵမ်းၼႆႉသမ်ႉ တေၵႂႃႇဢၢပ်ႇၼမ်ႉၵွၼ်ႇၼႃႇ။ ၵူၼ်းယွင်ႇဢွၼ်ႇဢိူၺ်း ယႃႇပေႁဵတ်းၸိူင်ႉၼၼ်လႄႈ၊ ပီႈယိင်းထူၺ်ႈၸႂ်ယၢပ်ႇၼႃႇယဝ်ႉ။ တူၺ်းၼႄႈ ၸိူဝ်ႉႁိူၼ်းၶဝ် မႅင်းသၢပ်ႇၶဝ် တူၺ်းႁဝ်းဝႆႉယူႇ ဢမ်ႇဢၢႆၶဝ်ႁႃႉ။ ဝႃႈယၢပ်ႇတႄႉယဝ်ႉ လၢတ်ႈသင်ၵေႃႈဢမ်ႇထွမ်ႇ။ ႁူဝ်ႈ မိူင်းလႅင်းမႃးထႅင်ႈၼႂ်ၼိုင်ႈယဝ်ႉ။ လုၵ်ႉလႄႈ ၵၢင်ၶမ်ႈဢမ်ႇလပ်းဢမ်ႇၼွၼ်း မိူင်းလႅင်းမႃးသမ်ႉလုၵ်ႉလႃႈ။ ၵူၼ်းဢီႈသင်ၵေႃႈဢမ်ႇႁူႉယဝ်ႉလူးၼႆႉ။ ဢမ်ႇၶႂ်ႈလုၵ်ႉႁႃႉတေႃႈဝႃႈ။ ၼွၼ်းဢိမ်ႇဢိမ်ႇလႄႈဝႃႈတႄႉၵေႃႈ ပီႈယိင်းတႄႉ တေၵႂႃႇလုၵ်ႉႁဵတ်းၵၢၼ်ႁိူၼ်းၵွၼ်ႇ။ ပေႃးယဝ်ႉသမ်ႉလူဝ်ႇၵႂႃႇႁဵတ်းၵၢၼ်။ ဢမ်ႇလႆႈဝႃႈသင်ၼႃႇ။ ယူႇႁိူၼ်းသေ ပႂ်ႉယုမ်ႉတေႃႇမိူဝ်ႈၵႂႃႇၵၢၼ်ႁိူဝ်ႉသေ ပွၵ်ႈမႃးၵူၺ်းလႃႈ။ ယဝ်ႉၵေႃႈ ယႃႇပေၵႂႃႇလႄႇတၢင်းလႂ်လေႃႇၼႃႇ။ ပေႃးၵႂႃႇလႄႇသမ်ႉ တေႁၼ်သၢဝ်တၢင်ႇၵေႃႉသေ သမ်ႉတေလိုမ်းပီႈယိင်းၵေႃႉၼႆႉယဝ်ႉ။ ႁၢမ်ႈသီး တေဢမ်ႇလႆႈသူၼ်ၸႂ်ၽူႈယိင်းၵေႃႉလႂ် ၵႂႃႇၵၢၼ်ယဝ်ႉၼႃႇ။ မိူဝ်ႈၼႆႉႁဵတ်းၵၢၼ်ၵေႃႈ ၵုမ်ႇၸႂ်ထိုင်ယူႇတင်းဝၼ်းယဝ်ႉ။ မီးလႂ် မီးလႂ် ယူႇႁိမ်းလႂ်လႃႇ။ မႃးၼႄၼႃႈႁႂ်ႈႁၼ်ဢိတ်းၼိုင်ႈလူး ယွင်ႇတႄႉယဝ်ႉ။ တီႈယူႇၵေႃႈ လႆႈယူႇတႂ်ႈမွၼ်ႁူဝ်ဢဝ် ၸွင်ႇတွင်ႉမႆႈၼႃႇယဝ်ႉႁိုဝ်။ ပီႈယိင်းတေၵႂႃႇဢၢပ်ႇၼမ်ႉသေၵွၼ်ႇ ပေႃးယဝ်ႉသမ်ႉ တေႁုင်ၶဝ်ႈၽၵ်းလဵင်ႉဝၢၼ်ဝၢၼ် ပႂ်ႉၵမ်းၼိုင်ႈ တွင်ႉမႆႈၵေႃႈယဵၼ်ဢဝ်။ တူဝ်ၶိင်းမဵၼ်ၼႃႇ တေၵႂႃႇဢၢပ်ႇၼမ်ႉၵွၼ်ႇ။ တူၺ်းလူး ၵိၼ်ၶဝ်ႈဢိမ်ႇဢိမ်ႇတဵမ်တဵမ်သေ ၼွၼ်းလပ်းယဵၼ်သီႇဝႆႉယူႇ။ ၶႂ်ႈၼွၼ်းၵေႃႈ ၼွၼ်းလပ်းလႄႈၼႃႇ။ ပီႈယိင်းတႄႉ ပႆႇၶႂ်ႈၼွၼ်းဢိတ်းၼိုင်ႈ။ ၶမ်ႈၼႆႉ ၸိူင်းၵူဝ်းရီးယႃး ၶႅမ်ႉၶႅမ်ႉမႃးဢေႃႈ။ ပီႈယိင်းတေတူၺ်းၸိူင်းယဝ်ႉၵွၼ်ႇ ၸင်ႇတေၼွၼ်း။ ၼွၼ်းပႂ်ႉလႄႈၼႃႇ။ ပေႃးၵမ်ႈ ၸင်ႇၵွႆႈမႃးၵဝ်းထႅင်ႈ။ တူၺ်းလူး ၶႂ်ႈၼွၼ်းၼႃႇတႄႉယဝ်ႉႁႃႉၼႆႉ။ ၸဵမ်မိူဝ်ႈၸဝ်ႉၸဝ်ႉၵေႃႈ ၼွၼ်းယင်းဢမ်ႇပႆႇၽိုၼ်ႉတူဝ်။ ၶမ်ႈၼႆႉ ၸိူင်းၶႅမ်ႉတႄႉယဝ်ႉ။ တူၺ်းတၢင်းႁိုင်ၵေႃႈ ဢမ်ႇၶႂ်ႈၼွၼ်း။ ၼႄႈ ဝၢႆႇမႃးတၢင်းၼႆႉၽွင်ႈ ပီႈယိင်းၶႂ်ႈႁၼ်ဢိတ်းၼိုင်ႈ။ မီးလႂ် ၶႂ်ႈၼွၼ်းတႄႉယဝ်ႉႁႃႉၼႆႉ။ ပီႈယိင်းတေၵွတ်ႇဝႆႉၸိူင်ႉၼႆသေၼွၼ်းၼႃႇ။ တူၺ်းလူး ယႃႇဝႃႈၼွၼ်းလပ်းတႄႉယဝ်ႉၼႃႇ။ ယွင်ႇတႄႉယဝ်ႉဝႃႈ။ ၵူၼ်းယွင်ႇဢိူၺ်း ပီႈယိင်းလီၸင်းၼႃႇၼႃႇ။ တေႁဵတ်းၸိူင်ႉၼႆ ပေႃးႁဵတ်းၸိူင်ႉၼၼ် ဢမ်ႇဢၢႆၼူၶဝ်ၸိူဝ်းၼၼ်ႉႁႃႉ။ မိူဝ်ႈဝႃးၵႂႃႇႁဵတ်းၵၢၼ်ၵေႃႈ ၵုမ်ႇၸႂ်ထိုင်ယူႇတင်းဝၼ်း။ မိူဝ်ႈၼႆႉတႄႉ ဢမ်ႇလူဝ်ႇယူႇပႂ်ႉတႂ်ႈမွၼ်ႁူဝ်ၼႆႉယဝ်ႉ။ မႃးၸွမ်းပီႈယိင်းလႄႈ ပေႃးပီႈယိင်းၸႂ်ထိုင်ၼႆ ၶၢၼ်ႉႁဵတ်းၵၢၼ်ၼႃႇ။ ဢမ်ႇမေႃႁဵတ်းၵၢၼ်သင်ၵေႃႈ ယူႇပႂ်ႉႁိမ်းၸမ်ပီႈယိင်းၵေႃႈပေႃးယဝ်ႉ။ ပီႈယိင်းတေဢမ်ႇၼႄဝႃႈပဵၼ်ၵူၼ်းၶၢၼ်ႉၼႃႇ။ ပီႈယိင်းတေဝႃႈလႆႈၸိူင်ႉႁိုဝ်။ ပီႈယိင်းလီႁၵ်ႉၼွင်ႉၸၢႆးလူး။ ပေႃးၵႂႃႇၸွမ်းပီႈယိင်းတီႈႁဵတ်းၵၢၼ်ၼၼ်ႉတႄႉ ပေႃးယူႇတၢင်ႇတီႈသမ်ႉၵူဝ်ပိူၼ်ႈႁၼ် ယဝ်ႉၵေႃႈ ၵူဝ်ပိူၼ်ႈႁိမ်ဢဝ်ၵႂႃႇ။ ပီႈယိင်းတေၸႂ်ႉယူႇဝႆႉတီႈၼိုင်ႈ။ တေႁႂ်ႈယူႇတီႈလႂ်ၼေႃႈ။ ဢေႃႈ ယူႇပႂ်ႉၼႂ်းထူင်ၼႆႉယဝ်ႉလႃႈ။ ပေႃးပီႈယိင်းၸႂ်ထိုင်မိူဝ်ႈလႂ် တေႁွင်ႉဢွၵ်ႇမႃးမိူဝ်ႈၼၼ်ႉ။ ၵႂႃႇၵၢၼ်ယဝ်ႉၼေႃႈ။ ၵမ်းတေတူၵ်းလိုၼ်းယဝ်ႉ။ ဢေႃႈ မိူဝ်ႈၼႆႉငိုၼ်းလိူၼ်ဢွၵ်ႇယဝ်ႉ။ ဢၼ်ၼႆႉပုၼ်ႈတႃႇၸၢႆးၸိူင်းယွင်ႇယွင်ႇဢွၼ်ႇ၊ ဢၼ်ၼႆႉသမ်ႉတႃႇပီႈယိင်း။ ဢၼ်ၼႆႉတႄႉ ဝႆႉႁဵတ်းငိုၼ်းသႂ်ႇၵူႈဝၼ်းၼၼ်ႉၼႃႇ။ ၵွပ်ႈပီႈယိင်းတႄႉ ဢမ်ႇသူႈၵိၼ်တၢင်းၵိၼ်သင်ၼင်ႇၵွၼ်ႇလူး။ ၶဝ်ၼၼ်ႉၼႃႇ ႁၼ်ၼႃႈမိူဝ်ႈလႂ်ၵေႃႈ ထၢမ်ႁႃတၢင်းၵိၼ်ယူႇတႃႇသေႇၼၼ်ႉယဝ်ႉဝႃႈ။ ဢမ်ႇလႆႈပွင်ႉတေႃႇၼႃႇ။ ၸႂ်ပွတ်းၼႃႇလူင်ၼႆႉ။ ၵမ်းမႃးတေၸႂ်လမ်ယဝ်ႉ။ ယႃႇၸႂ်လမ်လေႃႇ၊ ပီႈယိင်းလီႁၵ်ႉလႄႈလၢတ်ႈၵူၺ်း။ ၶႂ်ႈၵိၼ်သင်ၵေႃႈ တေသိုဝ်ႉလဵင်ႉလႂ်။ ပေႃးၸႂ်လမ်တေႃႇၵၼ်တႄႉ ဢမ်ႇၽွမ်ႉလေႃႇ။ ဢမ်ႇလႆႈၸႂ်လမ်ၼႃႇ တွင်းဝႆႉ။ လုၵ်ႉမႃးၼႂ်ၼႆႉ ဢမ်ႇလီၸျေႃႇၸႂ်သေဢိတ်း။ ၶမ်ႈဝႃးၼွၼ်းၾၼ် ၽူႈယိင်းၵေႃႉၼိုင်ႈ မႃးႁိမ်ဢဝ်မၢဝ်ႇၸၢႆးၸိူင်းပီႈယိင်းၵႂႃႇ။ ၾၼ်သင်ၵေႃႈဢမ်ႇႁူႉယဝ်ႉ ယွင်ႇဝႃႈယွင်ႇ။ ၽူႈယိင်းၵေႃႉၼၼ်ႉၵေႃႈ ယွင်ႇသေၵွင်တၢင်းယဝ်ႉ မႃးႁႃၵဝ်းပိူၼ်ႈထိုင်ၼႂ်းၾၼ်ၵွၼ်ႇလူးၼႆႉ။ ယႃႇႁႂ်ႈပဵၼ်တၢင်းၼွၵ်ႈမၼ်းတႄႉၵူၺ်းယဝ်ႉလႃႈ။ ပေႃးပဵၼ်တၢင်းၼွၵ်ႈမၼ်းတႄႉၵေႃႈ တေဢဝ်ၽႃႇမိုဝ်းတူပ်းပၼ်ၼႃႈၼီႉမၼ်းၵမ်းလဵဝ်ၵွၼ်ႇယဝ်ႉ။ ဢူဝ်း မိူဝ်ႈၼႆႉတႄႉ ဢမ်ႇလႆႈၵႂႃႇၵၢၼ်၊ တေမိူဝ်းဢႅဝ်ႇၶဝ်ၵေႃႉၼၼ်ႉ တေလီယူႇ။ တေဢဝ်တၢင်းၵိၼ်သင်မိူဝ်းတွၼ်ႈၶဝ်ၼေႃႈ။ ပေႃးဢမ်ႇလႆႈသင်မိူဝ်းတႄႉ ၶဝ်တေၸႂ်လမ်မိူၼ်လုၵ်ႈဢွၼ်ႇၵေႃႉၼိုင်ႈၼၼ်ႉယဝ်ႉဝႃႈ။ ၽၢၼ်ယွင်ႇ ယူႇဝႃႈတေဢမ်ႇပဵၼ်ၸိူင်ႉၼၼ်တႄႉၼႃႇ။ ၽူႈယိင်းယွင်ႇယွင်ႇၸိူဝ်းလႂ် သမ်ႉမႃးဢႅဝ်ႇထိုင်တီႈၶဝ်ယူႇၼၼ်ႉတႄႉလႃႇၼႆ။ တူၺ်းငဝ်းလၢႆးမၼ်းတႄႉ ဢမ်ႇၶႅမ်ႉလႅပ်ႈတွၼ်ႈတႃႇပီႈယိင်းယဝ်ႉ။ တူၺ်းလူး ၶႅပ်းႁၢင်ႈယွင်ႇယွင်ႇဢွၼ်ႇမၼ်းၼႆႉၵေႃႈ ဢမ်ႇႁူႉလွင်ႈပိူၼ်ႈသေဢိတ်း ယုမ်ႉယွၵ်ႇၸႂ်ပိူၼ်ႈယူႇတင်းဝၼ်းတင်းၶိုၼ်းယဝ်ႉလူး။ ၶႂ်ႈသိၵ်ႇပႅတ်ႈ ၶႂ်ႈသႂ်ႇၾႆးပႅတ်ႈ ၶႂ်ႈထိုမ်ႈပႅတ်ႈ ၶႂ်ႈပႅတ်ႈတႄႉယဝ်ႉ။ ၸႂ်လမ် ႁဝ်းၸႂ်လမ် ႁဝ်းလၵ်ႉၸႂ်လမ်တႄႉယဝ်ႉဢိူဝ်ႈၼႆ။ ၶႂ်ႈႁႂ်ႈၼွင်ႉၸၢႆးၵေႃႉၼိုင်ႈႁူႉထိုင်ၸွမ်း။ ၼွင်ႉၸၢႆးၸွင်ႇႁူႉၼႄႇ တႄႇၸဵမ်မိူဝ်ႈပီႈယိင်းလႆႈႁၼ်ၼွင်ႉၸၢႆးယဝ်ႉၼၼ်ႉ ပီႈယိင်းၸႂ်ပႅၵ်ႇပိူင်ႈၵႂႃႇတင်းပုတ်းယဝ်ႉ။ ႁၼ်ၼွင်ႉၸၢႆးယဝ်ႉၵေႃႈ ႁူဝ်ၸႂ်ပီႈယိင်းလၢၵ်ႇလၢႆးမႃးၵမ်းလဵဝ်ယဝ်ႉလူး။ လွင်ႈဝူၼ်ႉယွင်ႇယွင်ႇလူင် ဢၼ်ဢမ်ႇမီးတီႈတိူၵ်ႈတီႈသုတ်းၼၼ်ႉၵေႃႈ ၵိူတ်ႇဢွၵ်ႇမႃးၼႂ်းပၢႆးဝူၼ်ႉပီႈယိင်းတင်းၼမ်။ လၢတ်ႈတီႈသိုဝ်ႈမၼ်းၵေႃႈလႆႈယူႇ။ ပီႈယိင်းႁၼ်ၼွင်ႉၸၢႆးယဝ်ႉၵေႃႈ ယိၼ်းလီႁၵ်ႉၵႂႃႇၵမ်းသိုဝ်ႈယဝ်ႉၼႃႇ။ ယွၼ်ႉပိူဝ်ႈပဵၼ်ၼၢင်းယိင်းလႄႈ ႁိုဝ်ႁတ်းလၢတ်ႈၼႄႁႂ်ႈၼွင်ႉၸၢႆးလႆႈႁူႉလွင်ႈၼၼ်ႉ ပီႈယိင်းဢမ်ႇႁတ်းလၢတ်ႈတႄႉဢိူဝ်ႈ။ ဢၼ်ဝႃႈဢမ်ႇႁတ်းလၢတ်ႈၼႆၼၼ်ႉၵေႃႈ ပဵၼ်လွင်ႈပီႈယိင်းပဵၼ်ၵူၼ်းဝူၼ်ႉယၢဝ်းယၢဝ်းၼၼ်ႉယဝ်ႉ။ ၵႂၢမ်းဢၼ်ဝႃႈႁဝ်းႁၵ်ႉသူၼႆၼၼ်ႉ တိူဝ်ႉသႂ်ႇၽႂ်လႂ်ၵေႃႈ တေဢမ်ႇၽိတ်းသင်ၼင်ႇၵဝ်ႇသေ ၼမ်ႉၵတ်ႉတႃႇတေႁဵတ်းႁႂ်ႈၼွင်ႉၸၢႆးႁၵ်ႉပီႈယိင်းၼၼ်ႉ ပီႈယိင်းႁဵတ်းပဵၼ်လႆႈယူႇၵႂႃႇ။ ၵူၺ်းၵႃႈ ပီႈယိင်းဢမ်ႇပႆႇၶႂ်ႈႁဵတ်း။ ပီႈယိင်းဝူၼ်ႉဝႃႈ ႁူဝ်ၸႂ်ၼွင်ႉၸၢႆးတိုၵ်ႉၼုမ်ႇယူႇ ပၢႆးဝူၼ်ႉတိုၵ်ႉဢေႇမၢင် မႅၼ်ႈၽွင်းလူဝ်ႇႁဵၼ်းလိၵ်ႈ။ ပီႈယိင်းဝူၼ်ႉယၢဝ်းယၢဝ်းၸိူင်ႉၼႆသေ ဢမ်ႇၶႂ်ႈယႃႉၶၢဝ်းယၢမ်းၼွင်ႉၸၢႆးၸိူင်ႉၼႆၵူၺ်း။ ၼႂ်းႁူဝ်ၸႂ်ပီႈယိင်းၼႆႉ မီးႁၵ်ႉတွၼ်ႈတႃႇၼွင်ႉၸၢႆးၼမ်တႄႉတႄႉယဝ်ႉ။ ပီႈယိင်းလႆႈႁဵတ်းၵႅင်ႈမိူၼ်ၼင်ႇ ဢမ်ႇမီးလွင်ႈသင်သေ ယူႇသဝ်းမႃးယူႇ။ ဢၼ်ၼႆႉတေလႆႈဝႃႈပဵၼ်တၢင်းၽိတ်းပီႈယိင်းယူႇႁိုဝ် ဢမ်ႇႁူႉယဝ်ႉ။ ၵူၺ်းၵႃႈ ပီႈယိင်းဢမ်ႇၼႅင်ႈၸႂ်သင် ပီႈယိင်းႁူႉလီယူႇ။ ၽွင်းယၢမ်းၼွင်ႉၸၢႆးလႆႈႁူႉလွင်ႈႁူဝ်ၸႂ်ပီႈယိင်းယဝ်ႉၼၼ်ႉ သမ်ႉဝႃႈတူၵ်းလိုၼ်းၵႂႃႇၵေႃႈ ၼွင်ႉၸၢႆးတေလိုမ်းပီႈယိင်းၵေႃႉၼႆႉဢမ်ႇလႆႈၼင်ႇၵဝ်ႇ။ ၼွင်ႉၸၢႆးတေမီးၸႂ်ႁၵ်ႉလႄႈ မီးၸႂ်ဢဵတ်းလူၼိူဝ်ပီႈယိင်းယူႇၼႆ ဢမ်ႇထၢမ်ပေႇတၢင်ႇၵေႃႈ ပီႈယိင်းလၢမ်းႁူႉႁင်းၵူၺ်းလႆႈယူႇယဝ်ႉ။ ၸႂ်ႈယူႇႁိုဝ်ၼွင်ႉၸၢႆး ဢီးလူလႄႈႁၵ်ႉပီႈယိင်းၵေႃႉၼႆႉယူႇဢိတ်းၼိုင်ႈၸွင်ႇၸႂ်ႈ။ လၢတ်ႈဢွၵ်ႇမႃးလႄႈ ပီႈယိင်းၵေႃႉၼႆႉဢမ်ႇလႆႈငိၼ်းၵေႃႈ ယုၵ်ႉၶုၼ်ၽီၶဝ်လႆႈငိၼ်းယူႇဢိူဝ်ႈ။ မိူဝ်ႈႁူႉဝႃႈၼွင်ႉၸၢႆးမီးၸူႉယဝ်ႉၼၼ်ႉ ပီႈယိင်းၸႂ်ဢမ်ႇလီလႆႈသေဢိတ်း။ ၸွင်ႇႁူႉ ပီႈယိင်းၸႂ်ၸဵပ်း ပီႈယိင်းတိူဝ်ႉၸႂ် ပီႈယိင်းၶႂ်ႈႁွင်ႉႁႆႈ ပီႈယိင်းမွင်ၸႂ်တႄႉယဝ်ႉ။ ၵူၺ်းၵႃႈ ပီႈယိင်းဢမ်ႇလႆႈၸင်းၼွင်ႉၸၢႆး ပီႈယိင်းတေၸင်းၼွင်ႉၸၢႆးဢမ်ႇလႆႈ ပီႈယိင်းၸင်းၼွင်ႉၸၢႆးဢမ်ႇလႆႈတႄႉဢိူဝ်ႈ။ ၼွင်ႉၸၢႆးဢမ်ႇလႆႈႁူႉလွင်ႈသင် ပီႈယိင်းလီၸင်း ပီႈယိင်းလီၸင်းႁူဝ်ၸႂ်တူဝ်ၸဝ်ႈၵဝ်ႇၼႆႉတႄႉယဝ်ႉ။ ပီႈယိင်းတေႁၢမ်ႈသီးၸိူင်ႉႁိုဝ်တေႃႇၼွင်ႉၸၢႆးဢမ်ႇလႆႈ။ ယႃႇၼႅတ်ႈဝႆႉၸူႉ ႁဵၼ်းလိၵ်ႈတိၵ်းတိၵ်းၵွၼ်ႇလႄႈၼႆၵေႃႈ ၼွင်ႉၸၢႆးတေဢမ်ႇထွမ်ႇယဝ်ႉ။ ၵဵဝ်ႇလူၺ်ႈတၢင်းႁၵ်ႉၼႆႉ ပီႈယိင်းယၢမ်ႈတူဝ်ထူပ်းမႃးယဝ်ႉၼႃႇ။ ပေႃးႁၵ်ႉယဝ်ႉၼႆတႄႉ တိုၼ်းဢမ်ႇသူၼ်ၸႂ်လွင်ႈသင်ၼၼ်ႉယဝ်ႉလူး။ မိူဝ်ႈပီႈယိင်းတိုၵ်ႉၶိုၼ်ႈႁဵၼ်းၼၼ်ႉ ပီႈယိင်းယၢမ်ႈဝႆႉၸူႉမႃးယဝ်ႉလၢႆၵေႃႉ ယွၼ်ႉဝႆႉၸူႉသေ ၵမ်းၵမ်းတူၵ်းလိၵ်ႈယူႇၼၼ်ႉယဝ်ႉ။ ၵူၼ်းႁဝ်းၼႆႉ ၽွင်းၶၢဝ်းယၢမ်းႁူဝ်ၸႂ်တိုၵ်ႉပိဝ် ၽွင်းၶၢဝ်းယၢမ်းတိုၵ်ႉမီးၸူႉႁၵ်ႉၼၼ်ႉ ၶဝ်တိုၼ်းမေႃတိုဝ်း ၶဝ်တိုၼ်းတေႁဵတ်းၸွမ်းလွင်ႈဝူၼ်ႉၶဝ်ၼၼ်ႉ ၵမ်ႈၼမ်ၵူၺ်း။ ၼွင်ႉၸၢႆး ပီႈယိင်းၶႂ်ႈထၢမ်ဢိတ်းၼိုင်ႈ ၸူႉႁၵ်ႉၼွင်ႉၸၢႆးၼၼ်ႉ ၸွင်ႇမၼ်းမေႃႁၵ်ႉၼွင်ႉၸၢႆးယူႇႁိုဝ်။ ပီႈယိင်းလွမ်ဝူၼ်ႉယူႇ ၵူဝ်မၼ်းဢမ်ႇမေႃႁၵ်ႉၼွင်ႉၸၢႆး ၵူဝ်မၼ်းၵႆႉၵႆႉၸႂ်လမ်တေႃႇၼွင်ႉၸၢႆးသေ ႁဵတ်းႁႂ်ႈၼွင်ႉၸၢႆးၵမ်းၵမ်းလႆႈဝွၼ်းမၼ်းၼၼ်ႉၵူၺ်းယဝ်ႉ။ ၶႂ်ႈၽၢၼ်ႇဢဝ်ႁူဝ်ၸႂ်ပီႈယိင်းၼႆႉသေ ၵႂႃႇသႂ်ႇတႅၼ်းတီႈႁူဝ်ၸႂ်မၼ်းတႄႉယဝ်ႉၼႃႇ။ ပေႃးပီႈယိင်းႁဵတ်းလႆႈၸိူင်ႉၼၼ်တႄႉ ၼွင်ႉၸၢႆးတေမီးတၢင်းသိူဝ်းၸႂ်တႄႉယဝ်ႉ။ ၸွင်ႇႁူႉႁိုဝ် ပီႈယိင်းၽိတ်းၸႂ် ဢမ်ႇမေႃၽၢၼ်ႇၸိူင်ႉၼင်ႇဝႃႈၼၼ်ႉၵူၺ်းယဝ်ႉ။ ၼွင်ႉၸၢႆး ၸွင်ႇႁူႉႁႃႉ မိူဝ်ႈဝၼ်းဢၼ်ပီႈယိင်းမိူဝ်းႁွင်ႉၼွင်ႉၸၢႆး တႃႇၵႂႃႇတူၺ်းငဝ်းတူင်ႉၼၼ်ႉ ၼွင်ႉၸၢႆးလၢတ်ႈဝႃႈဢမ်ႇတၼ်း။ လွင်ႈဝႃႈၼွင်ႉၸၢႆးဢမ်ႇတၼ်းၼၼ်ႉ ပီႈယိင်းဢမ်ႇတၢင်ႇတၢင်းၽိတ်းသင် ပီႈယိင်းဢမ်ႇတိူဝ်ႉၸႂ်ၸွမ်းသင်။ ထိုင်တီႈပီႈယိင်းလႆႈႁၼ်ၼွင်ႉၸၢႆးၵႂႃႇၸွမ်းၽူႈယိင်းၵေႃႉၼၼ်ႉတႄႉ ႁူဝ်ၸႂ်ပီႈယိင်းၸဵပ်းႁႅင်းၼႃႇ။ ၸဵပ်းၸိူင်ႉႁိုဝ်ၵေႃႈဢမ်ႇမေႃလၢတ်ႈ။ ထိုင်တီႈပီႈယိင်းပေႃးလၵ်ႉႁႆႈၼႂ်းႁူင်းငဝ်းတူင်ႉၼၼ်ႉယဝ်ႉ။ ဢူၺ်းၵေႃႉပီႈယိင်းတႄႉ လၢတ်ႈဝႃႈႁႆႈၸွမ်းႁဵတ်းသင် ၸိူင်ႉၼႂ်းငဝ်းတူင်ႉလႃႇ ဢမ်ႇသႅင်ႇသင်ၵၼ်တင်းႁဝ်းလူးၼႆဝႃႈ။ ၶဝ်ဢမ်ႇႁူႉၸွမ်းလွင်ႈပီႈယိင်းလႄႈ ဢမ်ႇတႃႉလီႁႆႈႁိုဝ်။ ယွၼ်ႉပိူဝ်ႈမၼ်းဢမ်ႇၸိုဝ်ႈၸိူင်းၼႂ်းငဝ်းတူင်ႉၼၼ်ႉယဝ်ႉ။ ႁႆႈဢိူဝ်ႈ ပီႈယိင်းႁႆႈတႄႉဢိူဝ်ႈ။ ပွၵ်ႈမိူဝ်းႁွတ်ႈထိုင်ႁိူၼ်းယဝ်ႉၵေႃႈ ပီႈယိင်းတိုၵ်ႉႁႆႈဢဝ်ၸႃႇသဵတ်ႈမၼ်းထႅင်ႈတင်းၼမ်ၵွၼ်ႇ။ မႄႈပီႈယိင်းထၢမ်ဝႃႈ တႃလႅင်လႅင်သေ မိူၼ်ႁႆႈဝႆႉလႃႇၼႆလႄႈ ပီႈယိင်းၵေႃႈလၢတ်ႈဝႃႈ ၸႂ်ႈယဝ်ႉ ႁႆႈၸွမ်းၸိူင်းမိူဝ်ႈၶမ်ႈဝႃးဢိတ်းၼိုင်ႈၼႆလႄႈ မႄႈမႄႈဝႆႁူဝ်ယွမ်းသုမ်းယူႇ။ ပွၵ်ႈၼၼ်ႉ ပီႈယိင်းတႅပ်းတတ်းၸႂ်ဝႃႈ တေၸႂ်လမ်တေႃႇၼွင်ႉၸၢႆးတေႃႇၸူဝ်ႈယဝ်ႉၼႆဢိူဝ်ႈ။ တီႈတႄႉၵေႃႈ ပီႈယိင်းယွင်ႇၵေႃႉၼႆႉ ဢမ်ႇႁဵတ်းပဵၼ်လႆႈၸွမ်းၼင်ႇတၢင်းဝူၼ်ႉသေဢိတ်း။ ပီႈယိင်းလႆႈယွမ်းသုမ်းတေႃႇၼွင်ႉမႃးတႃႇသေႇယဝ်ႉ။ ၵွပ်ႈဝႃႈၼွင်ႉၼႆႉၵေႃႉလဵၵ်ႉလိူဝ်သေပီႈယိင်း ႁူဝ်ၸႂ်ဢၼ်မေႃဝူၼ်ႉၵေႃႈတိုၵ်ႉၼုမ်ႇ လွင်ႈလမ်းၸႂ်ပိူၼ်ႈၵေႃႈပႆႇလႅၼ်ႇ ႁူႉမေႃၶႂ်ႈႁၵ်ႉၵေႃႉလႂ်ၵေႃႉၼၼ်ႉၵူၺ်းသေ ဢမ်ႇမေႃဝူၼ်ႉဝႃႈ ၵူၼ်းၵေႃႉၼိုင်ႈတေတိူဝ်ႉၸႂ်ၸွမ်းၸိူင်ႉႁိုဝ် ၶႂ်ႈႁၵ်ႉၵေႃႈႁၵ်ႉၵႂႃႇလႄႈၼွင်ႉၸၢႆး။ ႁူဝ်ၸႂ်ႁၵ်ႉၼႆႉ မၼ်းဢမ်ႇမေႃသဵင်ႈ မၼ်းၶၢမ်ႇလႆႈတေႃႇထိုင်ဝၼ်းတၢႆပုၼ်ႉယဝ်ႉဢိူဝ်ႈ။ ပၢင်တိုၵ်းတၢင်းႁၵ်ႉၼႆႉ ပီႈယိင်းၵေႃႈယၢမ်ႈၶဝ်ႈမႃးလၢႆပၢင်ယဝ်ႉ။ ပီႈယိင်းဢမ်ႇယၢမ်ႈပေႉမႃးသေပွၵ်ႈ။ ပီႈယိင်းယၢမ်ႈသုမ်းတၢင်းႁၵ်ႉတႄႉတႄႉဝႃႈဝႃႈမႃးသၢမ်ၵေႃႉယဝ်ႉ။ ႁူဝ်ၸႂ်ၸဵပ်းမိူၼ်ၼင်ႇတေဢမ်ႇမီးတၢင်းႁၵ်ႉလႆႈထႅင်ႈလႄႈ ထိုင်မႃးၵမ်းၼႆႉတႄႉ ပီႈယိင်းပွင်ႇၸႂ်လီၼႃႇယဝ်ႉ။ ႁူဝ်ၸႂ်ႁၵ်ႉၵူၼ်းႁဝ်း မၼ်းဢမ်ႇမေႃသဵင်ႈလႆႈၼႆၼၼ်ႉ။ ထိုင်မိူဝ်ႈႁၵ်ႉလႄႈ ဢမ်ႇမိူၼ်ၸႂ်မၼ်းၼၼ်ႉ ႁူႉလႆႈတိူဝ်ႉၸႂ်ယဝ်ႉၼႆၵေႃႈ ပီႈယိင်းႁူႉလီၼႃႇယဝ်ႉဢိူဝ်ႈ။ ၵွပ်ႈသင်လႄႈ ပီႈယိင်းလၢတ်ႈၵႂၢမ်းၶေႃႈၼႆႉၸွင်ႇႁူႉ။ ပီႈယိင်းတႄႉႁူႉလီဢိူဝ်ႈ။ ၼွင်ႉၸၢႆးလႄႈၽူႈယိင်းၵေႃႉၼၼ်ႉ တိုၼ်းတေဢမ်ႇလႆႈၵၼ်။ မိူဝ်ႈၼွင်ႉၸၢႆးသုမ်းႁၵ်ႉမႃးၼၼ်ႉ ပီႈယိင်းၵူဝ်ၼွင်ႉၸၢႆးတိူဝ်ႉၸႂ်သေႁႆႈၵူၺ်းယဝ်ႉ။ ၵူၼ်းၸၢႆးၵေႃႈယဝ်ႉ ၽူႈၸၢႆးၵေႃႈယဝ်ႉ ၵေႃႉၸၢႆးၵေႃႈယဝ်ႉ ၽွင်းၶၢဝ်းယၢမ်းသုမ်းႁၵ်ႉၼၼ်ႉ မၼ်းၵေႃႈမေႃတိူဝ်ႉၸႂ်သေ ႁဵတ်းႁႂ်ႈၼမ်ႉတႃတူၵ်းလႆႈမိူၼ်ၵၼ်ၼႆ ဝၼ်းၼိုင်ႈၼွင်ႉၸၢႆးတေႁူႉလီယူႇၼႃႇ။ ဢေႃႈ ၼွင်ႉၸၢႆး တေမိူဝ်းၶိုၼ်းမိူင်းတႆးယဝ်ႉၼႆႁႃႉ။ မိူဝ်းၵေႃႈမိူဝ်းလႄႈၼႃႇ၊ မိူဝ်ႈမႃးၵေႃႈဢမ်ႇလႆႈႁွင်ႉ၊ တေမိူဝ်းၵေႃႈဢမ်ႇၸၢင်ႈႁၢမ်ႈသီးယဝ်ႉ။ ၼႂ်းၸူဝ်ႈပၢၼ်ၼွင်ႉၸၢႆးၸၢတ်ႈၼႆႉ ၼွင်ႉၸၢႆးတေလိုမ်းပီႈယိင်းယွင်ႇယွင်ႇဢွၼ်ႇၵေႃႉၼႆႉဢမ်ႇလႆႈ။ ပီႈယိင်းလမ်းႁူႉယူႇ၊ ပေႃးဢမ်ႇလိုမ်းၵေႃႈ ၵမ်းၵမ်းၶုၵ်းၸႂ်လႆႈၽွင်ႈလေႃႇၼႃႇ။ ၽွင်းၶၢဝ်းယၢမ်းၶုၵ်းၸႂ်လႆႈၶိုၼ်းၼၼ်ႉ ယူႇၸၢင်ႈလႆႈၶူဝ်သေ ပဵၼ်တီႈသိူဝ်းၸႂ်ၼၼ်ႉၼႃႇ။ ဢမ်ႇတႃႇလီၶႂ်ႈၶူဝ်ႁႃႉ၊ လၵ်ႉႁၵ်ႉလၵ်ႉမဝ်းပိူၼ်ႈသေ လၵ်ႉႁႆႈယူႇၵေႃႉလဵဝ် မိူၼ်ပီႈယိင်းၵေႃႉၼႆႉ။ လိူဝ်သေဝႃႈ ယွင်ႇမဵဝ်းၼိုင်ႈ တေတၢင်ႇၸိုဝ်ႈမၼ်းဝႃႈၸိူင်ႉႁိုဝ်ထႅင်ႈယဝ်ႉလႃႇ။ ၸႂ်ႈယဝ်ႉ မိူဝ်ႈႁၼ်ၼွင်ႉၸၢႆးယဝ်ႉ ပီႈယိင်းၸပ်းယွင်ႇမဵဝ်းၼိုင်ႈတႄႉယဝ်ႉဢိူဝ်ႈ။ ပီႈယိင်းမႃးလႄႇၸွမ်းမိူင်းတႆးၽွင်ႈလႄႈ ၵႂၢမ်းၶေႃႈၼႆႉ ဢမ်ႇႁတ်းလၢတ်ႈၼႄႁႂ်ႈပီႈယိင်းလႆႈငိၼ်းယဝ်ႉႁႃႉ။ ဢမ်ႇႁွင်ႉၵေႃႈလီယူႇ၊ ပေႃးႁွင်ႉၵေႃႈ ပီႈယိင်းတေယွင်ႇယွင်ႇသေ ၸွမ်းမိူဝ်းထိုင်မိူင်းတႆးပုၼ်ႉတႄႉႁိုဝ်ၵေႃႈဢမ်ႇႁူႉ။ ဢၢပ်ႈတေပဵၼ်လႆႈယူႇၼေႃႈ။ ပီႈယိင်းၵႆႉၵႆႉယွၼ်းသူးဝႃႈ ၸၢတ်ႈၼႃႈၼၼ်ႉ သင်ဝႃႈၵိူတ်ႇပဵၼ်တူဝ်ဢီႈသင်ထႅင်ႈၵေႃႈယဝ်ႉ ယႃႇႁႂ်ႈပီႈယိင်းမီးတၢင်းႁၵ်ႉထႅင်ႈၼႆဢိူဝ်ႈ။ တၢင်းႁၵ်ႉၼႆႉ ဢမ်ႇမီးၵေႃႈဢၢပ်ႈၸေႃႇယူႇ။ ပီႈယိင်းဢမ်ႇၶႂ်ႈမေႃႁၵ်ႉယဝ်ႉ၊ ၵူဝ်လႆႈယၢပ်ႇၸႂ် ၵူဝ်လႆႈတိူဝ်ႉၸႂ် ၵူဝ်လႆႈႁိူဝ်ႉၸႂ်ယွၼ်ႉႁၵ်ႉထႅင်ႈၼၼ်ႉၼႃႇ။ ၼွင်ႉၸၢႆးတႄႉ ယွၼ်းသူးဝႃႈ ႁႂ်ႈမေႃႁၵ်ႉၼမ်ၼမ်ၼႆယဝ်ႉၼေႃႈ ၸွင်ႇၸႂ်ႈ။ ဝၢႆးသေဢမ်ႇႁၼ်ၼွင်ႉၸၢႆးယဝ်ႉ၊ ဝၢႆးသေၼွင်ႉၸၢႆးမိူဝ်းမိူင်းတႆးယဝ်ႉ၊ ဝၢႆးသေၼွင်ႉၸၢႆးဢမ်ႇႁၼ်ပီႈယိင်းယဝ်ႉၼၼ်ႉ ပီႈယိင်းယွင်ႇယွင်ႇဢွၼ်ႇၵေႃႉၼႆႉ တေယွၼ်းၸႂ်ထိုင်ၼွင်ႉၸၢႆးၽွင်ႈၼႃႇ။ ၶႅပ်းႁၢင်ႈၼွင်ႉၸၢႆး ဢၼ်ပီႈယိင်းလၵ်ႉဢဝ်မႃးၼၼ်ႉၵေႃႈ သႂ်ႇပၼ်မိူဝ်းၶိုၼ်းၼႂ်းထူင်ၼၼ်ႉယဝ်ႉၼႃႇ။ ႁၼ်ယူႇၸွင်ႇၸႂ်ႈ၊ ပီႈယိင်းဢမ်ႇၶႂ်ႈဢဝ်မၼ်းဝႆႉယဝ်ႉ။ ပေႃးပီႈယိင်းလႆႈႁၼ်ၶႅပ်းႁၢင်ႈၼွင်ႉၸၢႆးၵမ်းလႂ်ၵေႃႈ ပီႈယိင်းၶႂ်ႈႁႆႈၼႃႇ။ ဢမ်ႇႁၼ်ၶႅပ်းႁၢင်ႈလႄႈ ဢမ်ႇႁၼ်တူဝ်တႄႉၼွင်ႉၸၢႆးယဝ်ႉၵေႃႈ ၸၢတ်ႈၼႆႉတင်းၸၢတ်ႈ တေလိုမ်းၼွင်ႉၸၢႆးဢမ်ႇလႆႈၼႆ ပီႈယိင်းႁတ်းလၢတ်ႈဢိူဝ်ႈ။ ၼွင်ႉၸၢႆး ၵႂၢမ်းတႆးၶေႃႈၼိုင်ႈ ဢၼ်ဝႃႈ ႁဝ်းႁၵ်ႉသူၼႆၼၼ်ႉ ပီႈယိင်းၸႂ်ႉၼွင်ႉၸၢႆးသွၼ်လႄႈ မေႃဝႆႉဝၼ်းၼၼ်ႉဢိူဝ်ႈ။ ၶေႃႈၵႂၢမ်းၼႆႉ ပီႈယိင်းတေၵႆႉၵႆႉလၢတ်ႈယူႇၼႃႇ၊ ယွၼ်ႉပိူဝ်ႈမၼ်းလီထွမ်ႇၼႃႇ။ ပေႃးၼၼ်ၵေႃႈ ပီႈယိင်းတေယွၼ်းလၢတ်ႈဝႃႈ ႁဝ်းႁတ်ႉသူၼႆၼႃႇ။ ၼွင်ႉၸၢႆး ၸွင်ႇပီႇယူႇႁိုဝ်။ ပေႃးပႆႇပီႇၵေႃႈ တေလၢတ်ႈထႅင်ႈၵမ်းၼိုင်ႈ၊ ၼွင်ႉၸၢႆး ႁဝ်းႁၵ်ႉသူ။ ၵမ်းၼႆႉၼႃႇ ပီႇလီယဝ်ႉႁႃႉ။ ပေႃးပႆႇပီႇၵေႃႈ ၸႂ်ႉလၢတ်ႈထႅင်ႈၵမ်းၼိုင်ႈလႄႈ၊ ၶၼ်ႉငိၼ်းၼႃႇယဝ်ႉႁႃႉတေႃႈ။ ယွၼ်းလၢတ်ႈၸႃႇသဵတ်ႈမၼ်း ႁႂ်ႈပဵၼ်တီႈမၢႆတွင်းထႅင်ႈၵမ်းၼိုင်ႈ ၸွင်ႇလႆႈ။ ဢမ်ႇလႆႈၵေႃႈ ၶႂ်ႈလၢတ်ႈၼႃႇယဝ်ႉၼႃႇ။ ၼွင်ႉၸၢႆး ႁဝ်းႁၵ်ႉသူ၊ ႁဝ်းႁၵ်ႉသူၼႃႇ။ ဢေႃႈ မိူဝ်ႈၼႆႉတႄႉ ၼွင်ႉၸၢႆးပီႈယိင်းၵေႃႉၼၼ်ႉ တေယၢၼ်မိူင်းမွၼ်းႁဝ်းမိူဝ်းၵႂႃႇယဝ်ႉ။ ၼႂ်းၸႂ်ပီႈယိင်းၵေႃႉၼႆႉ ဢမ်ႇမီးတၢင်းသိူဝ်းၸႂ်သေဢိတ်း၊ ဢမ်ႇငိၼ်းတွင်ႉမႆႈသင်သေဢိတ်း။ ႁူဝ်ၸႂ်လူင်ၼႆႉၵေႃႈ ၶိုၼ်ႈယိုၵ်ႉယိုၵ်ႉဝႆႉသေ မိူၼ်တေပေႃႇလူမ်းယွင်ႇယူႇတႄႉၼၼ်ႉယဝ်ႉ။ ယွင်ႇလႄႈ ၶႂ်ႈယွင်ႇၵေႃႈၸႂ်ႈ၊ ယွင်ႇၸွမ်းမၢဝ်ႇတႆး ႁႂ်ႈၵိုၵ်းပိုၼ်းသေလႄႈ သမ်ႉဝႃႈၶဝ်ဢမ်ႇႁူႉၵေႃႈ ပိူၼ်ႈတၢင်ႇၵေႃႉတေတႅမ်ႈပိုၼ်းမၼ်းဝႆႉယူႇ။ ၼွင်ႉၸၢႆးပီႈယိင်းတေယွင်ႇၵေႃႉလဵဝ်လႄႈၼႃႇ၊ လူဝ်ႇမိူဝ်းၵေႃႈမိူဝ်းလႃႈ၊ ၸၢတ်ႈၼႃႈယႃႇႁႂ်ႈႁၼ်ၼွင်ႉၸၢႆးထႅင်ႈ။ ၵႂၢမ်းၶေႃႈၼႆႉ ၸင်းလႄႈလၢတ်ႈဢမ်ႇၸႂ်ႈ။ ပေႃးႁၼ်ၼွင်ႉၸၢႆးမိူဝ်ႈလႂ်ၵေႃႈ ပီႈယိင်းဝူၼ်ႉဝႃႈ တေလႆႈယၢပ်ႇၸႂ် တေလႆႈႁိူဝ်ႉၸႂ်ၸွမ်းၼွင်ႉၸၢႆးထႅင်ႈၼႆ ပီႈယိင်းလွမ်ႁူႉယူႇယဝ်ႉ။ မွၼ်းမွၼ်းၼႃႈၼွင်ႉၸၢႆး ႁႂ်ႈၵမ်ႇလီၼႂ်းၸၢတ်ႈပၢၼ် တင်းၸၢတ်ႈသေၵမ်းၼႆ ပီႈယိင်းယွၼ်းသူးပၼ်ယူႇၼႃႈ။ ၵေႃႉႁၼ်လီၼိူဝ်ၼွင်ႉၸၢႆးၵူႈလွင်ႈလွင်ႈသေ ပီႈယိင်းယွင်ႇယွင်ႇဢွၼ်ႇ မိူင်းမွၼ်း။